တုမ်ႉတိူဝ်ႉတူဝ်ၸဝ်ႈႁဝ်းသေဢိတ်း။ ၸဝ်ႈႁဝ်းမီးသတိဢၼ်သုင်သုတ်း။ ၵူၺ်းၵႃႈ ပေႃးမီးၼၢင်းယိင်းႁၢင်ႈလီ မႃးယူႇၽၢႆႇၼႃႈရႁၢၼ်းၶဝ်လူး၊ ၸွင်ႇၶဝ်တေႁဵတ်းလႆႈမိူၼ်ၸဝ်ႈႁဝ်းၶႃႈႁိုဝ်။ တၢင်းႁၢင်ႈလီ တၢင်းႁၢင်ႈၸႃႉ သွင်လွင်ႈၼႆႉ မၼ်းပဵၼ်ၸႂ်ႁဝ်းႁဵတ်းပဵၼ်ၵူၺ်း။ မၼ်းလုၵ်ႉမႃးတီႈထၢတ်ႈသီႇပိူင်လႄႈ ၶၼ်ႇထႃႇႁႃႈႁူဝ်။ မိူၼ်ၼင်ႇၸၵ်ႉၵျဝလႃႇ ဢၼ်ပဵၼ်ယူႇတေႃႈလဵဝ်ၼႆႉ ပေႃးဢဝ်မၢၵ်ႇတႃပၢႆးမွၼ်းသေတူၺ်းၸိုင် မၼ်းပဵၼ်လွင်ႈတၢင်းႁၢင်ႈလီ၊ ဢမ်ႇၼၼ် တူၺ်းႁႂ်ႈႁၢင်ႈၸႃႉၵေႃႈလႆႈ။ သၢႆလူမ်း မွၵ်ႇၵုမ်ႈ ဢမ်ႇၼၼ် သၢႆလႅတ်ႇ တူၼ်ႈမႆႉႁၢင်ႈလီ မိူဝ်ႈၽွင်းဝႂ်မၼ်းပူင်ႇ လႄႈ ပႃႇမႆႉသၢင်း ဢၼ်ႁၢင်ႈလီလူင်ၸိူဝ်းၼႆႉ ၵူႈၸိူဝ်ႉၵူႈလွင်ႈ တိုၼ်းႁၢင်ႈလီ။ ၵူၺ်းၵႃႈ ဢမ်ႇမီးတၢင်းႁၢင်ႈလီဢၼ်လႂ် ဢၼ်တေမတ်ႉၸႂ်ၽူႈၸၢႆးလႆႈ မိူၼ်ၼင်ႇၼၢင်းယိင်းၶဝ်။ ပေႃးၵူၼ်းၸၢႆးၵေႃႉလႂ် မဝ်းၸွမ်းတၢင်းႁၢင်ႈလီၼၼ်ႉ မၼ်းတေဝၢင်ႇဝိူဝ်ႈဢွၵ်ႇၼွၵ်ႈတၢင်း။ ပေႃးသူယၵ်ႉတူၺ်းၼႂ်းၸႂ်ၸဝ်ႈၵဝ်ႇလိုၵ်ႉလိုၵ်ႉယဝ်ႉ လွင်ႈဢၼ်သူႁၼ်တၢင်းႁၢင်ႈလီၽၢႆႇၼွၵ်ႈၼၼ်ႉ မၼ်းတေဢမ်ႇၸၼ်ၸႂ်သူလႆႈထႅင်ႈ။ မၼ်းတေဢမ်ႇၸၢင်ႈႁဵတ်းဢီႈသင်တီႈသူလႆႈထႅင်ႈ။ ပေႃးၼၼ် တၢင်းႁၢင်ႈလီပဵၼ်ဢီႈသင်ၶႃႈ။ တၢင်းႁၢင်ႈလီၼႆႉပဵၼ်ၼိပ်ႉပၢၼ်ႇ၊ မၼ်းတေဢမ်ႇၶိုၼ်းႁဵတ်းႁႂ်ႈပဵၼ်တုၵ်ႉၶ။ ႁူဝ်ၸႂ်ဢၼ်မီးမဵတ်ႉတႃႇတဵမ်ထူၼ်ႈ မၼ်းတေဢမ်ႇတွၼ်ႉၸပ်းပႅၼ်းၶူဝ်းၶွင်သေဢၼ်။ ႁူဝ်ၸႂ်ဢၼ်မီးတၢင်းသိူဝ်း လႄႈ မီးတၢင်းၵတ်းယဵၼ် ပဵၼ်တၢင်းႁၢင်ႈလီဢၼ်ၸႅတ်ႈၸၢင်ႇ။ ပေႃးၽိုၵ်းၵမ်ၸိုင် ၽၵ်းတူဢၼ်ၼႆႉ ပိုတ်ႇပၼ်ၵူႈၵေႃႉယူႇ။ သွၼ်ႇႁႂ်ႈၸဝ်ႈ တႄႇယၢင်ႈတိၼ်ပႆဢွၵ်ႇမႃးၵူၺ်းလႃႈ။ ၶွပ်ႈၸႂ်ၸဝ်ႈဢမၢတ်ႈတႄႉ။ ယွၼ်ႉတၢင်းၶႂ်ႈႁူႉၸဝ်ႈလႄႈ ႁဝ်းပေႃးလႆႈႁပ်ႉတၢင်းႁူႉၵႂႃႇၸွမ်း။ ၶႃႈဝူၼ်ႉဢီႈသင်ယူႇ မိူဝ်ႈတေမႃးတီႈၼႆႈၼႆႉ။ ၵမ်းၼႆႉသမ်ႉတူၺ်းလူး ပဵၼ်ၸိူင်ႉႁိုဝ်ၵႂႃႇ။ ၶႃႈမႃးပၢင်းၸဝ်ႈႁဝ်းမိူဝ်းၵပ်ႉပီႇလဝၢတ်ႈ၊ ၵူၺ်းၵႃႈတူဝ်ၶႃႈသမ်ႉၶႂ်ႈယူႇတီႈၼႆႈ ယူႇၸွမ်းၸဝ်ႈႁဝ်း ၼုင်ႈပဵၼ်ရႁၢၼ်း။ ၸဝ်ႈႁဝ်းတေႁပ်ႉၶႃႈယူႇၸွင်ႇၸႂ်ႈၶႃႈႁိုဝ်။ ႁပ်ႉဢိူဝ်ႈ၊ ၵူၺ်းၵႃႈဝၢႆးသေမိူဝ်းၵပ်ႉပီႇလဝၢတ်ႈယဝ်ႉ။ သရဏံ